မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း လႄႈ ၽူႈပႃးဝႃႇသၼႃႇ ထွမ်ႇၶၢဝ်ႇထွမ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း သွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈ ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼွၵ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 19 ၼႃႇၶႃႈၼေႃႈ လိူၼ်ထီႉ 7 2026 ၼၼ်ႉၼႃႇၶႃႈ။ ၵေႃႈမႅၼ်ႈယူႇၼႂ်းဝၼ်းဢႃးတိတ်ႉၼႃႇၶႃႈၼေႃႈ။ ဝၼ်းၼႆႉၵေႃႈ ၶႃႈႁဝ်းတေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼႃႇၶႃႈၼေႃႈ မႃးတေမႃးတေႃႇတႆႇပိုၼ်ၽၢဝ်ႇ ပွင်ႇလႅင်းၸႅင်ႈထိုင် မွၵ်ႇပၼ် ပိုၼ်ၽၢဝ်ႇၼႄပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၵူႈဢိူင်ႇၵူႈတီႈၵူႈလႅၼ်ၼႃႇၶႃႈၼေႃႈ တီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်းၼၼ်ႉၼႃႇၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ် ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း တီႈလႆႈပဵၼ်ပၢင်တိုၵ်းလႄႈ သုၵ်ႉယုင်ႈၵၼ်ယူႇၼႂ်းယၢမ်းလဵဝ်ၼၼ်ႉၵေႃႈ ယူႇတီႈၼႂ်းမိူင်းဢမေႇရိၵၢၼ်ႇလႄႈ ဢီႇရၢၼ်းထႅင်ႈၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇ ႁူဝ်ၶေႃႈၼႆႉၵေႃႈ ၶႃႈတေမႃးလၢတ်ႈလူၺ်ႈလွင်ႈတၢင်းမိူင်းဢမေႇရိၵၢၼ်ႇၼႃႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ လႆႈမီးၵၢၼ်တဵမ်ၽွမ်ႉၼႃႇၶႃႈၼေႃႈ၊ လႆႈမီးၵၢၼ်တဵမ်ၽွမ်ႉ တဵမ်လၢၵ်ႈၼၢၵ်ႈတူဝ်ယိုဝ်းၼႃႇၶႃႈၼေႃႈ၊ လၢၵ်ႈၼၢၵ်ႈတူဝ်ယိုဝ်း တႃႇတေထလူမ်ႇၼႃႇၶႃႈၼေႃႈ၊ တႃႇတေၶဝ်ႈၵႂႃႇထလူမ်ႇ ႁိုဝ်ဝႃႈ တႃႇတေၵႂႃႇဝၢင်းၶႆႇၼႃႇၶႃႈၼေႃႈ၊ ပွႆႇၶႆႇသႂ်ႇ ၼႂ်းမိူင်းဢီႇရၢၼ်း မၼ်းၵေႃႈႁွင်ႉဝႃႈ တီႈပဵၼ် ထၢၼ်ၼိဝ်းၶလီးယႃးၼႃႇၶႃႈၼေႃႈ၊ ထၢၼ်ၼိဝ်းၶလီးယႃး မိူင်းဢီႇရၢၼ်းၶႃႈၼႃႇ၊ ထၢၼ်ၼိဝ်းၶလီးယႃး တီႈဢၼ် ဢီႇရၢၼ်းၼႆႉ ဢမ်ႇပႆႇမႃးပျႃးၼႄလွင်ႈတၢင်းမၼ်းတႄႉတႄႉဝႃႈ ႁဵတ်းၼိဝ်းၶလီးယႃးယူႇၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၼႆႉ လႆႈတဵမ်ၽႅၼ်ဝၢင်း လၢၵ်ႈၼၢၵ်ႈၵွင်ႈၵၢင်ႇ ပိူဝ်ႈတႃႇတေၶဝ်ႈၵႂႃႇလေႃႇတိုၵ်းလႄႈ ထလူမ်ႇ ၸတ်းၵၢၼ်ပႅတ်ႈထၢၼ်ၼိဝ်းၶလီးယႃးၶွင်ဢီႇရၢၼ်းၼႆႉၶႃႈၼႃႇ။ ၵေႃႈၽၢႆႇတၢင်းၽူႈၼမ်း မၼ်းၵေႃႈၽူႈမီးတၼ်း ၽၢႆႇတၢင်းၵၢၼ် တႁၢၼ် ၽူႈမီးတၼ်း ဢၼ်ၽူႈၼမ်းဢၼ်ယႂ်ႇတီႈသုတ်းၼႂ်းၵွင်တပ်ႉ ၼၼ်ႉၵေႃႈလႆႈမီးၵၢၼ်ပိုၼ်ၽၢဝ်ႇ သူင်ႇၶေႃႈၵႂၢမ်းထိုင်ပႆတၢင်းမိူင်း ဢိတ်ႇသရေး ၼၼ်ႉၵေႃႈႁွင်ႉဝႃႈ ပရထႃးၼႃးထိပေႃးတီး ၶုၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး တီႈပဵၼ်ၽူႈၼမ်းၶွင်မိူင်းဢိတ်ႇသရေးၼၼ်ႉၶႃႈၼေႃႈ။ သူင်ႇၶဝ်ႈၵႂႃႇၸူးထိုင်ဝႃႈ ၽၢႆႇၼႂ်းဝၼ်းသွင်သၢမ်ဝၼ်းတၢင်းၼႃႈၼႆႉ ၼၼ်ႉၵေႃႈ ဢႃးတိတ်ႉၼႃႈၼႃႇၶႃႈၼေႃႈ။ ႁဝ်းၶႃႈတေမီးၵၢၼ်သူင်ႇ ႁဝ်းၶႃႈ ထၢၼ်တပ်ႉဢမေႇရိၵၢၼ်ႇ တေမီးၵၢၼ်သူင်ႇမၢၵ်ႇမိုဝ်းၸိုၼ်းယၢမ်းလၢၵ်ႈၼၢၵ်ႈ မၼ်းၵေႃႈ ႁိူဝ်းမိၼ် ႁိူဝ်းမိၼ် ၶဝ်ႁွင်ႉဝႃႈပဵၼ်ႁိူဝ်းမိၼ် လၢႆလၢႆသိပ်းလမ်းၼႆၶႃႈၼႃႇ တီႈဢၼ်တေၶိုၼ်ႈၵႂႃႇ ၼၼ်ႉၵေႃႈ မုင်ႈၼႃႈ မၼ်းၵေႃႈ ထူဝ်းၼႃႈသိုၵ်းၶိုၼ်ႈၵႂႃႇၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ ပိူဝ်ႈတႃႇတေပဵၼ်ႁိူဝ်းမိၼ်ၼၼ်ႉၵေႃႈ ပဵၼ်ႁိူဝ်းမိၼ်တွၼ်ႈတေတႃႇတေၵႂႃႇတိူမ်း ပိူၼ်ႈႁွင်ႉဝႃႈ ၵႂႃႇထႅင်ႈ ပဵၼ်ၼမ်ႉမၼ်းၼႃႇ ၵႂႃႇထႅင်ႈ ၵဵဝ်ႇၵပ်းလွင်ႈၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉၶႃႈၼႃႇ။ ႁိူဝ်းမိၼ်ၽၢႆႇတိုၵ်းၼႆႉၵေႃႈ မၼ်းၵေႃႈတွင်ႈတိူမ်းၼမ်ႉမၼ်းမိူၼ်ၵၼ်ၼႃႇ တွင်ႈထႅင်ႈၼမ်ႉမၼ်းမၼ်းထႅင်ႈ မၼ်းၵေႃႈဢမ်ႇၸႂ်ႈဝႃႈ ဢမ်ႇၸႂ်ႉၼမ်ႉမၼ်း ဢမ်ႇၸႂ်ႉဢီႈသင်ၼႆ ၵႂႃႇၵမ်းလဵဝ် ဢမ်ႇၸႂ်ႈၶႃႈၼႃႇ။ မၼ်းၵေႃႈတွင်ႈၸႂ်ႉၼမ်ႉမၼ်း တွင်ႈတိူမ်းၼမ်ႉမၼ်းၼိူဝ်ၵၢင်ႁၢဝ်ၼႆႉၶႃႈၼႃႇ။ ႁိူဝ်းမိၼ်ၼႂ်းၼိုင်ႈလမ်းၼၼ်ႉၶႃႈၼႃႇ။ ၵမ်းၼႆႉ လၢတ်ႈလူၺ်ႈလွင်ႈတၢင်းဢမေႇရိၵၢၼ်ႇၼႆႉၵေႃႈ လႆႈမႃးဝူၼ်ႉတူၺ်းထႅင်ႈၵမ်းၼိုင်ႈ ဝႃႈ တေႃႈလဵဝ်ၼႆႉၼႃႇၶႃႈၼေႃႈ တီႈဝၢႆးသေ တီႈလႆႈဢၢပ်ႈ တီႈလႆႈသူင်ႇ လၢၵ်ႈၼၢၵ်ႈ မၼ်းၵေႃႈ ႁိူဝ်းမိၼ်ၽၢႆႇတိုၵ်းတၢင်းၼိူဝ်ၵၢင်ႁၢဝ် ၼၼ်ႉၵေႃႈ ႁိူဝ်းမိၼ်ၽၢႆႇတိူမ်းၼမ်ႉမၼ်းၼၼ်ႉၼႃႇၶႃႈၼေႃႈ လႆႈသူင်ႇၶဝ်ႈၵႂႃႇ ဢၼ်မုင်ႈၼႃႈၸမ်ဢိူမ်ႈၸူးႁိမ်းမိူင်းဢီႇရၢၼ်း ပိူဝ်ႈတႃႇတေ ထူဝ်းၼႃႈသိုၵ်း လေႃႇတိုၵ်းပၼ်ဢီႇရၢၼ်း ၵမ်းၼႆႉ ႁႂ်ႈမၼ်း ၶႂ်ႈႁၢဝ်ႈႁႅင်းဝႆႉၼႃႇၶႃႈၼေႃႈ၊ ႁႂ်ႈမၼ်းႁၢဝ်ႈႁႅင်းလႄႈ မၼ်းလၢပ်ႈၶၢပ်ႈပဵၼ်ၼႃႈၵွင်ၼၼ်ႉၼႃႇၶႃႈၼေႃႈ။ မီးတၢင်းဝူၼ်ႉၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈတီႈဢမေႇရိၵၢၼ်ႇ ႁိုဝ်ဝႃႈ ထၢၼ်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉ လႆႈမီးၵၢၼ် တေၶဝ်ႈၵႂႃႇၸတ်းၵၢၼ် ၼၼ်ႉၵေႃႈ တေပဵၼ်ႁူင်းၵၢၼ် ၼၼ်ႉၵေႃႈ ႁူင်းၵၢၼ်ၼိဝ်းၶလီးယႃး တီႈၵဵဝ်ႇၵပ်းလွင်ႈထၢၼ်ၼိဝ်းၶလီးယႃးၼႆႉၶႃႈၼေႃႈ၊ ထၢၼ်ၼိဝ်းၶလီးယႃး တီႈဢီႇရၢၼ်းၶဝ် ဢမ်ႇယၢမ်ႈမႃးပျႃးမႃးမွၵ်ႇသေပွၵ်ႈၼၼ်ႉ ဢၼ်ၶဝ်လၵ်ႉႁဵတ်းဝႆႉ ယူႇႁိမ်းလွႆလူင်ၼႆႉၶႃႈ။ လွႆၼၼ်ႉၵေႃႈ ၸိုဝ်ႈႁွင်ႉဝႃႈ လွႆၽီဢႅတ်ႇၼႆႉၶႃႈၼေႃႈ၊ လွႆၽီဢႅတ်ႇ။ လွႆၽီဢႅတ်ႇၼႆႉ လႆႈဝႃႈပဵၼ် လွႆလူင်လႄႈ ထၢၼ်ၶူင်းသၢင်ႈ ပိူၼ်ႈႁွင်ႉဝႃႈ ၼိဝ်းၶလီးယႃး တီႈဢၼ်ယူႇၼႂ်းမိူင်းဢီႇရၢၼ်းၼၼ်ႉၶႃႈၼေႃႈ။ တီႈဢၼ်ယူႇၼႂ်းမိူင်းဢီႇရၢၼ်းၼၼ်ႉ မီးလၢႆလၢႆဢွင်ႈတီႈ၊ ၼၼ်ႉၵေႃႈပဵၼ်တီႈဢၼ် ဢီႇရၢၼ်းၼႆႉ ၵႂႃႇပၵ်းတင်ႈၼိဝ်းၶလီးယႃးဝႆႉယူႇ။ ၵွပ်ႈၼႆသေလႄႈ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ တေဢၢပ်ႈလႆႈမီးၵၢၼ်ၶဝ်ႈၵႂႃႇၸတ်းၵၢၼ် မၼ်းၵေႃႈ တေၵႂႃႇသူင်ႇႁိူဝ်းမိၼ်၊ ႁိူဝ်းမိၼ်ၼႆႉၵေႃႈ တေပဵၼ်ႁိူဝ်းမိၼ်ထိင်း ပိူၼ်ႈႁွင်ႉဝႃႈ ႁိူဝ်းမိၼ်တီႈဢၼ်ထိင်းရပိူတ်ႇၼႆႉၶႃႈၼေႃႈ၊ ထိင်းမၢၵ်ႇ ႁိူဝ်းမိၼ်တီႈဢၼ်ပွႆႇမၢၵ်ႇၼႆႉၶႃႈၼေႃႈ။ B-2 ၼႆႉၶႃႈၼေႃႈ၊ B-2 ႁိူဝ်းမိၼ်တီႈဢၼ်တေၵႂႃႇပွႆႇၼႆႉၶႃႈၼႃႇ၊ B-2 ပဵၼ်ႁိူဝ်းမိၼ်ယႂ်ႇမိူၼ်ၵၼ်ၼႃႇ။ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ႁိူဝ်းမိၼ်တီႈပွႆႇမၢၵ်ႇ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ GBU-57 ၼႆႉၶႃႈၼေႃႈ။ လႆႈဝႃႈပဵၼ်ႁိူဝ်းမိၼ်ဢၼ်ယႂ်ႇ ဢဝ်ႁႅင်းမိူၼ်ၵၼ်ၼႆႉၶႃႈၼေႃႈ။ ၵွပ်ႈၼႆသေလႄႈ ႁိူဝ်းမိၼ်ၼႆႉ ပေႃးဝႃႈလႆႈသူင်ႇၶိုၼ်ႈၵႂႃႇယဝ်ႉၼႆ မၼ်းၵေႃႈပဵၼ်ႁိူဝ်းမိၼ် တႃႇတေၸတ်းၵၢၼ်ၽူႈၶဵမ် လႄႈၵေႃႈ တႃႇတေၸတ်းၵၢၼ်ထၢၼ်တပ်ႉ တီႈဢၼ်ယိုင်ႈဢၢၼ်း ပဝ်ႉမၢႆ ပိူဝ်ႈတႃႇတေၸတ်းၵၢၼ်ၼၼ်ႉ 2,400 ၵီႇလူဝ်ႇၼႆႉၶႃႈၼေႃႈ။ ၼမ်ႉၼၵ်းၶႃႈၼႃႇ 2,400 ၵီႇလူဝ်ႇ။ ၵမ်းၼႆႉ ပေႃးဝႃႈလႆႈၸႂ်ႉႁိူဝ်းမိၼ်တူဝ်ၼႆႉ လႆႈပွႆႇမၢၵ်ႇလူင်းၶဝ်ႈၵႂႃႇ မၼ်းတေဢမ်ႇယူႇၼိူဝ်ၽိဝ်လိၼ်ၵူၺ်း၊ မၼ်းတေဢမ်ႇယူႇၼိူဝ်ဝႃႈ ၸိူင်ႉဝႃႈ ၼိူဝ်ၼင်လိၼ်ၼႆႉ ၶဝ်ႈၵႂႃႇႁႂ်ႈမွၵ်ႈၶိုပ်ႈမွၵ်ႈသွၵ်ႇ ဢမ်ႇၸႂ်ႈၼၼ်ၵူၺ်း။ တၢင်းလိုၵ်ႉမၼ်းၼႆႉၶႃႈၼႃႇ ပေႃးဝႃႈလႆႈပွႆႇႁိူဝ်းမိၼ်ၼႆႉ ႁိူဝ်းမၢၵ်ႇဢၼ်ယူႇၼႂ်းႁိူဝ်းမိၼ်ၼႆႉ ပွႆႇၶၢႆႇလူင်းၶဝ်ႈၵႂႃႇၼႃႇ တီႈၼႂ်းလိၼ် ပွႆႇၶဝ်ႈၼႂ်းလိၼ် ၸိူင်ႉႁိုဝ်လႃႇ ပွႆႇၶဝ်ႈၵႂႃႇၼႂ်းလွႆ တီႈဢၼ်ဢီႇရၢၼ်းၼႆႉ လႆႈၵႂႃႇႁဵတ်းထၢၼ်တပ်ႉ ၼၼ်ႉၵေႃႈ သၢင်ႈၼိဝ်းၶလီးယႃးဝႆႉ ႁိမ်းလွႆလႄႈ တႂ်ႈလွႆၼၼ်ႉ တၢင်းလိုၵ်ႉမၼ်းၵေႃႈ လၢႆလၢႆလူဝ်ႇၼႃႇ ပိူၼ်ႈႁွင်ႉဝႃႈ လၢႆလၢႆလၵ်း လၢႆလၢႆမဵတ်ႉၼႆႉၶႃႈၼေႃႈ။ တီႈဢၼ်လိုၵ်ႉၶဝ်ႈၼႂ်းလိၼ်ၼၼ်ႉၶႃႈ။ ႁိူဝ်းမိၼ်ၼႆႉ ပေႃးဝႃႈလႆႈပွႆႇၶဝ်ႈၵႂႃႇယဝ်ႉၼႆ မၢၵ်ႇဢၼ်တီႈယုပ်ႈၶဝ်ႈၵႂႃႇၼႂ်းလိၼ်ၼႆႉ တီႈတူပ်ႇၶဝ်ႈတႂ်ႈလွႆၼႆႉ မၼ်းတေလိုၵ်ႉ တၢင်းလိုၵ်ႉမၼ်းၼႆႉ လိုၵ်ႉၶဝ်ႈၵႂႃႇထိုင်တီႈ 61 မဵတ်ႉၼႃႇၶႃႈဝႃႈ။ 61 မဵတ်ႉၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼႃႇ။ 61 မဵတ်ႉၼႆႉ လႆႈဝႃႈ မၢၵ်ႇဢၼ်တီႈလုၵ်ႉၵႃႈတီႈႁိူဝ်းမိၼ် B-2 ၼၼ်ႉၵေႃႈ ႁိူဝ်းမိၼ်တီႈဢၼ်ပွႆႇမၢၵ်ႇတႅၵ်ႇ GBU-57 ၼႆႉ တင်းမၢၵ်ႇတီႈဢၼ်တီႈပွႆႇလူင်းၵႂႃႇၼႆႉၶႃႈၼႃႇ တၢင်းၼၵ်းမၼ်းၼႆႉ 3,000 ပွၼ်းၼႆၶႃႈဝႃႈ။ 3,000 ပွၼ်းၼႆႉ မၼ်းပဵၼ်ၵႂၢမ်းထႆးၼႆႉ မွၵ်ႈတၢင်းၼၵ်းမၼ်းၼႆႉ မၼ်းလႆႈဝႃႈၼၵ်းႁႅင်းၶႃႈၼႃႇ 3,000 ပွၼ်းၼႆႉၶႃႈၼႃႇ ငၢႆႈၶႃႈၼႃႇ။ ပေႃးလႆႈပွႆႇလူင်းၵႂႃႇၶႃႈၼႃႇ။ ၵွပ်ႈၼႆသေလႄႈ ၽၢႆႇတၢင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ လႆႈပဵၼ်ပၢင်တိုၵ်းၵၼ်လႄႈ ငဝ်းလၢႆးသုၵ်ႉယုင်ႈၵၼ်ယူႇ ဢမ်ႇယဝ်ႉဢမ်ႇဝၢႆး။ ၼၼ်ႉၵေႃႈ တေလႆႈမီးၵၢၼ်ၸူမ်တီႁူင်းၾႆးၾႃႉ ၼႃႇၶႃႈၼႃႇ၊ ႁူင်းၾႆးၾႃႉဝႃႈ ႁူင်း မၼ်းၵေႃႈ ၶူဝ်ဢၼ်တီႈၶၢမ်ႈၵႂႃႇၼႂ်းမိူင်းဢီႇရၢၼ်းၼႃႇၶႃႈၼေႃႈ၊ ၶူဝ်တီႈၶၢမ်ႈၼႂ်းၽင်ႇလႅၼ်လိၼ် ၸိူဝ်းၼႆႉၼႃႇၶႃႈၼေႃႈ။ ယူႇၼႂ်း ၵဵဝ်ႇၵပ်းလွင်ႈၼႂ်းမိူင်းဢီႇရၢၼ်းတင်းမူတ်း ဢမ်ႇဝႃႈပဵၼ်ၶူဝ် ဢမ်ႇဝႃႈပဵၼ်တႃႈၼမ်ႉ ဢမ်ႇဝႃႈပဵၼ်ထၢၼ်တပ်ႉ ၼႂ်းၽူႇမိၽၢၵ်ႇ ႁိုဝ်ဝႃႈၼႂ်းမိူင်းဢီႇရၢၼ်းၼႆႉၶႃႈၼႃႇ ၽူႈတီႈ တီႈၸွတ်ႇၵႂႃႇမူတ်းၼႆႉ ဢမေႇရိၵၢၼ်ႇၼႆႉ တေသင်ႇၵၢၼ် လႄႈၵေႃႈ ထူဝ်းၼႃႈသိုၵ်း လေႃႇတိုၵ်း ႁႂ်ႈမၼ်းၵွႆလၢပ်ႈၶႃႈ ပဵၼ်ၼႃႈၵွင်မူတ်းၶႃႈ တေဢမ်ႇပွႆႇဝႆႉ။ ၵမ်းၼႆႉ ဝၢႆးသေဢမေႇရိၵၢၼ်ႇၶဝ် လႆႈမႃးလၢတ်ႈဝႃႈ ၽၢႆႇၼႂ်းဝၼ်းသွင်ဝၼ်း ႁိုဝ် ဢႃးတိတ်ႉၼႃႈၼႆႉ တေမီးၵၢၼ်သူင်ႇႁိူဝ်းမိၼ် B-2 ၼၼ်ႉၵေႃႈ ႁိူဝ်းမိၼ်တီႈဢၼ်ပွႆႇမၢၵ်ႇတႅၵ်ႇမၢၵ်ႇလူင်ၼၼ်ႉ တေယွပ်ႈၶဝ်ႈၵႂႃႇ တီႈထၢၼ်ၶူင်းသၢင်ႈၼိဝ်းၶလီးယႃး ၶွင်မိူင်းဢီႇရၢၼ်း တီႈဢၼ်ယူႇတၢင်းၽၢႆႇတႂ်ႈမိူင်းဢီႇရၢၼ်းၼၼ်ႉၶႃႈၼႃႇ။ ပေႃးဝၢႆးသေဝႃႈ ဢမေႇရိၵၢၼ်ႇၶဝ် လႆႈမႃးပိုၼ်ၽၢဝ်ႇၼႃႇၶႃႈၼေႃႈ၊ ၶုၼ်တူဝ်ႇၼႄႇထရမ်ႉ ပရထႃးၼႃးထိပေႃးတီးၼႆႉၵေႃႈ လႆႈမႃးလၢတ်ႈတီႈ ၼႂ်းလၢႆးၵၢၼ်ၶၢဝ်ႇ Fox News ၼႆႉၶႃႈၼေႃႈ၊ ၶၢဝ်ႇတၢင်းဢမေႇရိၵၢၼ်ႇၼႆႉၶႃႈၼေႃႈ၊ လႆႈမႃးလၢတ်ႈထိုင်ဝႃႈ တေၸတ်းၵၢၼ်ၽၢႆႇၼႂ်းဝၼ်းသွင်ဝၼ်းၼႆႉ ဢႃးတိတ်ႉၼႃႈၼႆႉ ဝၢႆးသေၼႆႉ မၼ်းၵေႃႈတေၸတ်းၵၢၼ်ပႅတ်ႈထႅင်ႈ ႁူင်းၼမ်ႉမၼ်း ၵူႈၸိူဝ်ႉၵူႈမဵဝ်း ဢၼ်ပဵၼ်ႁူင်းယႂ်ႇယႂ်ႇ ဢၼ်ပဵၼ်လူၺ်ႈလွင်ႈယႂ်ႇယႂ်ႇ တွၼ်ႈတႃႇလမ်ႇလွင်ႈ ၼႂ်းမိူင်းဢီႇရၢၼ်းၼၼ်ႉ သင်ပဵၼ်ၵေႃႈ တေၸတ်းၵၢၼ်ပႅတ်ႈ ၸိူၵ်ႈသဵၼ်ႈယႂ်ႇမၼ်းၼႆၶႃႈၼေႃႈ။ ဢမေႇရိၵႃႇၼႆႉ တေၸတ်းၵၢၼ်ယၢင်ႇၼႆ ၵႃႈၼႆႉ ပေႃးဝၢႆးသေဝႃႈ ဢမေႇရိၵႃႇလႆႈမႃးပိုၼ်ၽၢဝ်ႇဝႃႈၼင်ႇၼၼ်ၼႆၵေႃႈ ၽၢႆႇတၢင်းၵွင်တပ်ႉပတိဝတ်ႉဢိသလၢမ်ၼၼ်ႉၵေႃႈ IRGC တီႈဝႃႈၼၼ်ႉၵေႃႈ မႃးလၢတ်ႈလႄႈ တွပ်ႇတူဝ်ႈၶိုၼ်းၶႃႈ။ မႃးလၢတ်ႈတွပ်ႇတူဝ်ႈၶိုၼ်းၵေႃႈ ပေႃးဝႃႈ ဢမေႇရိၵႃႇၼႆႉ လႆႈမီးၵၢၼ်ၸူမ်တီလႄႈ ၸႂ်ႉဢဵၼ်ႁႅင်း ထူဝ်းၼႃႈသိုၵ်း လွၵ်ႇတိုၵ်းၸိူင်ႉၼၼ်တႄႉတႄႉ ၽၢႆႇတၢင်းဢီႇရၢၼ်းၼႆႉၵေႃႈ လႆႈမႃးတွပ်ႇတူဝ်ႈတွပ်ႇၶိုၼ်းဝႃႈ ပေႃးဝႃႈ ဢမေႇရိၵၢၼ်ႇ တေႁဵတ်းၼၼ်တႄႉတႄႉ ၶႃႈႁဝ်း ၵွင်တပ်ႉဢဵၼ်ႁႅင်းဢီႇရၢၼ်း ၼႂ်းမိူင်းဢီႇရၢၼ်းၼႆႉ တေၸူဝ်းဢဝ် ဢူၺ်းလီ ဢၼ်ပဵၼ် ႁွင်ႉဝႃႈ ၶျၢတ်ႈဢႃႇရၢပ်ႇ ၼႆၶႃႈၼေႃႈ၊ ဢူၺ်းလီ တီႈဢၼ်ပဵၼ်ၵလႃး တီႈဢၼ်ပဵၼ်ဢူၺ်းလီၶွင်မၼ်းတင်းမူတ်း ယဝ်ႉၵေႃႈ ႁႂ်ႈၶဝ်ႈမႃးႁူမ်ႈၼႂ်းၵၢၼ်တိုၵ်း သေဢမ်ႇၵႃး သင်ပႃးထိုင်တီႈဢူၺ်းလီ တီႈဢၼ်ပဵၼ်ၽၼ်ထမိတ်ႉ ၽၼ်ထမိတ်ႉၵေႃႈ မၢႆၵႂၢမ်းဝႃႈ ပဵၼ်ဢူၺ်းလီၶွင်မိူင်းဢီႇရၢၼ်းၼႆႉ ၼၼ်ႉၵေႃႈ ႁွင်ႉဝႃႈ မိူင်းႁူႇတီႇ ၵွင်တပ်ႉႁူႇတီႇၼႆႉၶႃႈၼေႃႈ တီႈဢၼ်ပၵ်းတင်ႈယူႇၼႂ်းယေႇမႅၼ်ႇၼႆႉၶႃႈၼႃႇ ႁႂ်ႈသင်ႇဝႃႈ တေႁႂ်ႈပိၵ်ႉပႅတ်ႈ ၸွင်ႈၶႅပ်ႈၼၼ်ႉၵေႃႈ ၼႂ်းၼမ်ႉပၢင်ႇလၢႆႇလႅင် ထလေးလႅင်ၼႆႉၶႃႈၼေႃႈ၊ ၵႂၢမ်းထႆးႁွင်ႉ ထလေးလႅင်၊ တေပိၵ်ႉပႅတ်ႈႁႂ်ႈမူတ်း။ မၼ်းမီးလွင်ႈလမ်ႇလွင်ႈယႂ်ႇ တွၼ်ႈတႃႇၼႂ်းၵမ်ႇၽႃႇၼႆႉ ဢၼ်တေသူင်ႇၶဝ်ႈသူင်ႇဢွၵ်ႇ ၵၢၼ်ၵႃႉၶၢႆၼႆႉ လႆႈဝႃႈ ၼမ်ႇပၢတ်ႈၼိုင်ႈ ၶွင်ၵမ်ႇၽႃႇၼႆႉ ပေႃးဝႃႈ ၺႃးပိၵ်ႉၵႂႃႇၼႆ မၼ်းၵေႃႈတေမီးၽွၼ်းၸႃႉမၼ်းလူင်မၼ်း ၵူပ်ႉထူပ်းတေႃႇၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ဢီႇရၢၼ်းၼႆႉၵေႃႈ လႆႈမီးဢဝ်ၵၢၼ်ၵေႃႈၼႆႉသေ မႃးၶူႇၼႆၶႃႈၼေႃႈ၊ မႃးဢၢင်ႈဝႃႈ တေႃႇပႃး ပေႃးဢမေႇရိၵၢၼ်ႇႁဵတ်းၼၼ်တႄႉတႄႉ ၵဝ်ၶႃႈဢဵၼ်ႁႅင်း ၼႂ်းၵွင်တပ်ႉပတိဝတ်ႉဢိသလၢမ်ၼၼ်ႉၵေႃႈ IRGC ၼႆႉၵေႃႈ တေယုၵ်ႉ ပိူၼ်ႈႁွင်ႉယုၵ်ႉရတပ်ႉၼၼ်ႉၵေႃႈ တေႁွင်ႉဝႃႈ တေထူဝ်းၼႃႈသိုၵ်းဢဵၼ်ႁႅင်းလႄႈ ၸႂ်ႉဢဵၼ်ႁႅင်းၼႃႈသိုၵ်းၼမ် လႄႈၵေႃႈ တေၶိုၼ်းလေႃႇတိုၵ်းတွပ်ႇတႅၼ်းၶိုၼ်း ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇဢမေႇရိၵၢၼ်ႇလႄႈဢီႇရၢၼ်းၼႆႉၶႃႈၼႃႇ ဢမ်ႇယဝ်ႉဢမ်ႇဝၢႆး ၶဝ်ႈမႃးၼႂ်းဝၼ်းထီႉပွၵ်ႈၵမ်း 7 တေၶဝ်ႈၼႂ်းပွၵ်ႈၵမ်း 8 ၶႃႈၼႃႇ။ ၽၢႆႇၼႂ်းဝၼ်းလဵဝ် မိူဝ်ႈဝႃးမႃး မိူဝ်ႈၼႆႉၶႃႈၼႃႇ တီႈဢမေႇရိၵၢၼ်ႇၶဝ်ၼႆႉ လႆႈၸႂ်ႉလၢၵ်ႈၼၢၵ်ႈ ขีปนาวุธ ၼၼ်ႉၵေႃႈ ထူဝ်းၼႃႈသိုၵ်း လေႃႇတိုၵ်း ၽၢႆႇၼႂ်းဝၼ်းလဵဝ်ၼႆႉ ႁၢႆပၼ်သွင်တီႈၶႃႈၼႃႇ။ ၵမ်းၼႆႉ လိူဝ်သေၼၼ်ႉၵေႃႈ ၽၢႆႇတၢင်းၵွင်တပ်ႉဢီႇရၢၼ်းၼႆႉ ဢၢပ်ႈၺႃး ၵွင်တပ်ႉဢမေႇရိၵၢၼ်ႇၼႆႉ လႆႈယိုဝ်း ၵဵဝ်ႇၵပ်းလွင်ႈႁိူဝ်းတီႈဢၼ်မီး ပိူၼ်ႈႁွင်ႉႁိူဝ်းတီႈဢၼ်လူင်ႉလႅၼ်ႇ ဢၼ်ၵျႃႉ ပုၼ်ႈတႃႇတေယိုဝ်းတွပ်ႇ ၽၢႆႇတၢင်းၼမ်ႉၼႆႉၵေႃႈ လႆႈဢမေႇရိၵၢၼ်ႇၶဝ်ၸတ်းၵၢၼ်ပႅတ်ႈ ယဝ်ႉၵေႃႈ ထၢၼ်တပ်ႉဢဵၼ်ႁႅင်း တီႈဢၼ်ယူႇၼႂ်းၸွမ်းလႅၼ်လိၼ်မိူင်းဢီႇရၢၼ်းၼၼ်ႉ ၼႂ်းၽင်ႇၼမ်ႉ လႄႈ ၸွင်ႈၶႅပ်ႈထလေးႁေႃးမုတ်ႉၼၼ်ႉၵေႃႈ တေၺႃးၸတ်းၵၢၼ်ပႅတ်ႈထႅင်ႈ။ ဢမ်ႇၼၼ်ၵေႃႈ တီႈပဵၼ်ၽၢႆႇတၢင်းၼိူဝ်ၵၢင်ႁၢဝ်ၵေႃႈ တေသူင်ႇႁိူဝ်းမိၼ် ဢၼ်ၵေႃႈ F-35A ႁႃႉ ဢမ်ႇၼၼ်ၵေႃႈ ႁိူဝ်းမိၼ်တီႈၽၢႆႇတိုၵ်းၼိူဝ်ၵၢင်ႁၢဝ်ၼႆႉ တေၶိုၼ်ႈၵၼ်လေႃႇတိုၵ်းပႅတ်ႈ။ တၢင်းပဵၼ်ၵေႃႈ ယႃႇႁႂ်ႈဢီႇရၢၼ်းၼႆႉ ယႃႇႁႂ်ႈငေႃႉႁူဝ်လႆႈ တေၸတ်းၵၢၼ်ပၼ်ၵူႈၽၢႆႇၵူႈတၢင်း ဝႃႈၼင်ႇၼႆၶႃႈၼေႃႈ။ ဢီႇရၢၼ်းၼႆႉၵေႃႈ ဢမ်ႇယွမ်းၶူႇ ၶိုၼ်းတွပ်ႇတႅၼ်းဝႃႈ လၢတ်ႈမႃးဝႃႈ တေႁၢႆပၼ်ၵူႈမိူင်းၼၼ်ႉ တီႈဢၼ်မီးထၢၼ်တပ်ႉဢမေႇရိၵၢၼ်ႇၸွႆႈယူႇၼၼ်ႉ ၵေႃႈတေဢမ်ႇဝႆႉသင် ၵေႃႈတေၸတ်းၵၢၼ်ပႅတ်ႈ ပဵၼ်ႁႂ်ႈၵေႃႈပဵၼ်လႃႈ တေဢၢပ်ႈတေၸႂ်ႉၼိဝ်းၶလီးယႃးၵေႃႈ ဢဝ်မၼ်းဝႃႈၵႂႃႇတၢင်းၼႃႈၼႆႉ ၵဝ်ဢမ်ႇယွမ်းႁႂ်ႈၽႂ်မႃးပေႉၵိၼ်ၵဝ်ယူႇမိူင်းလဵဝ်။ ၵဝ်ၵေႃႈတေမီးၼႃႈတီႈပုၼ်ႈၽွၼ်း တေလုၵ်ႉၶိုၼ်ႈမႃးၵေႃႈ တေတေႃႇသူႈၶိုၼ်း တေၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမိုဝ်းၸိူဝ်းၺႃးဢၼ်မီးၼၼ်ႉ တေတွပ်ႇတႅၼ်းၶိုၼ်း ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းဢီႇရၢၼ်းၵေႃႈၼႃႇ မိူင်းဢီႇရၢၼ်းလႄႈဢမေႇရိၵၢၼ်ႇၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်မႃး လၢႆလၢႆဢႃးတိတ်ႉ ပဵၼ်လၢႆလၢႆလိူၼ်ယဝ်ႉၶႃႈၼႃႇ။ ၵွပ်ႈၼႆသေလႄႈ ၵမ်းၼႆႉ ယူႇၶေႇဝႃႈ တေမီးၵၢၼ်တူၵ်းလူင်းၵၼ် ဢမ်ႇပႆႇယဝ်ႉၼေႃႈ။ ပိုတ်ႇၼႃႈသိုၵ်း လေႃႇတိုၵ်းၵၼ်ထႅင်ႈ။ ၽၢႆႇၼႂ်းဢမေႇရိၵႃႇၼႆႉ လႆႈမႃးလၢတ်ႈထႅင်ႈဝႃႈ ပေႃးဝႃႈ ၼႂ်းမိူင်းလူင်ၵုင်ႇတေႇႁရၢၼ်း ၼၼ်ႉၵေႃႈ ၽူႈၼမ်းဢီႇရၢၼ်းၼႆႉ ဢမ်ႇယွမ်းၶဝ်ႈမႃး ဢူဝ်းထႅင်ႈ ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃးၵေႃႈယဝ်ႉ ၵဵဝ်ႇၵပ်းလူၺ်ႈလွင်ႈတေယုတ်းယိုဝ်းၵၼ်ထႅင်ႈၵမ်းၼိုင်ႈၵေႃႈယဝ်ႉ ပေႃးဢမ်ႇယွမ်း ၶဝ်ႈမႃးဢုပ်ႇဢူဝ်း ဢမ်ႇယွမ်းၶဝ်ႈမႃးၸေႇရၸႃႇၼႆၵေႃႈ ၽႂ်ၵၼ်ၼႃႇ။ ပေႃးဢမ်ႇယွမ်းတႄႉတႄႉၼႆၵေႃႈ ႁဝ်းၵွင်တပ်ႉဢဵၼ်ႁႅင်း ဢမေႇရိၵႃႇၵေႃႈ လူဝ်ႇလႆႈမီးပုၼ်ႈၽွၼ်း တီႈလေႃႇတိုၵ်း ထၢတ်ႈလူမ် ႁႂ်ႈမၼ်းလပ်ႉၶၢပ်ႈ ပဵၼ်ၼႃႈၵွင်ႈ ၵူႈၸွၵ်းၵူႈၸဵင်ႇ ၵူႈဢိူင်ႇၵူႈလႅၼ် တီႈႁႂ်ႈမႃးပူၼ်ႉၸွတ်ႇ ၼႂ်းမိူင်းဢီႇရၢၼ်းၼႆႉၶႃႈၼႃႇ။ လိူဝ်သေၼၼ်ႉၵေႃႈ ၼႂ်းမိူင်းလူင်ၵုင်ႇတေႇႁရၢၼ်းၵေႃႈ ပဵၼ်တီႈဢမေႇရိၵၢၼ်ႇၶဝ်လႆႈယိူင်းဢၢၼ်း ပိူဝ်ႈတႃႇတေၸွႆႈလၢၵ်ႈၼၢၵ်ႈ ႁိုဝ်ဝႃႈ ႁိူဝ်းမိၼ်ၽၢႆႇတိုၵ်း ၼိုင်ႈဢႁၢဝ်ၼႆႉ တီႈပႂ်ႉတူပ်ႇယူႇၶႃႈၼႃႇ။ ၵွပ်ႈၼႆသေလႄႈ ဢီႇရၢၼ်းၼႆႉၵေႃႈ လႆႈဝႃႈ ပဵၼ်ၽူႈၶဵမ်တေႃႇဢမေႇရိၵၢၼ်ႇ ၽူႈၼမ်းၵမ်ႇၽႃႇၶႃႈၼႃႇ။ ဝၢႆးသေၼၼ်ႉၵေႃႈ ဢီႇရၢၼ်းၼႆႉ ဢၢပ်ႈပဵၼ်မီးဢဵၼ်ႁႅင်းလႄႈ ၼႃႈသိုၵ်း ဝူၼ်ႉဝႃႈတူဝ်ၵဝ်ႇမီးဢဵၼ်ႁႅင်းလႄႈ ၼႃႈသိုၵ်းဢၼ်ယႂ်ႇလူင် မီးလၢၵ်ႈၼၢၵ်ႈ ၵွင်ႈၵၢင်ႇၵူႈမဵဝ်းလႄႈ ဢမ်ႇပေႃးၶႂ်ႈယွမ်းၵူဝ်ၽႂ်။ ပေႃးမႃးဝူၼ်ႉတႄႉတႄႉတႄႉ မၼ်းလူဝ်ႇတႃႇပၼ်ႁႂ်ႈၵွႆတႄႉတႄႉၶႃႈ။ ဢီႇရၢၼ်းၼႆႉ ဢမ်ႇယွမ်းၽႂ်ၶႃႈၼႃႇ၊ ႁူဝ်ၶႅင်ၼႃႇၶႃႈ၊ ၶေႃးၶႅင် ႁူဝ်ၶႅင်ၼႃႇၶႃႈလူင် ဢီႇရၢၼ်းၼႆႉ။ မၼ်းၵူဝ်ၽႂ်ၵေႃႈ တွင်းဢမေႇရိၵႃႇၼႆႉ ပဵၼ်ၽူႈၼမ်းၵမ်ႇၽႃႇၼႃႇ မၼ်းတမ်းၵူဝ်ၶႃႈၼႃႇ။ ၵွပ်ႈၼႆသေလႄႈ ဢီႇရၢၼ်းၼႆႉၵေႃႈ လႆႈမီးၵၢၼ်တဵမ်လၢၵ်ႈၼၢၵ်ႈ ၵွင်ႈၵၢင်ႇၵူႈမဵဝ်း တဵမ်ႁိူဝ်းမိၼ် ႁိူဝ်းမိၼ်တႃႇတေပွႆႇၶဝ်ႈၵႂႃႇၼႂ်းထၢၼ်ၼိဝ်းၶလီးယႃး ၼၼ်ႉၵေႃႈ ႁွင်ႉဝႃႈ ႁိူဝ်းမိၼ်တီႈပွႆႇမၢၵ်ႇတႅၵ်ႇ B2 ၼၼ်ႉၵေႃႈ တီႈၸႂ်ႉႁိူဝ်းမိၼ် ၸႂ်ႉဢႃႇဝုတ်ႉ ขีปนาวุธ မၼ်းၵေႃႈ ပိူၼ်ႈႁွင်ႉဝႃႈ ขีปนาวุธ မၼ်းၵေႃႈ ႁိူဝ်းမိၼ်ဢၼ်တီႈပွႆႇ ဢဝ် GBU-57 ၼႃႇၶႃႈ။ တူဝ်ၼႆႉၵေႃႈ လႆႈဝႃႈပဵၼ်ႁိူဝ်းမိၼ်တီႈဢၼ် ဢမေႇရိၵၢၼ်ႇၶဝ်တဵမ်မႃး တွၼ်ႈတႃႇတေၸတ်းၵၢၼ်လႄႈ ထလူမ်ႇပွႆႇၶႆႇလူင်းသႂ်ႇၼႂ်းထၢၼ်တပ်ႉ ထၢၼ်လူင်းၼိဝ်းၶလီးယႃး ဢီႇရၢၼ်းၼၼ်ႉၼႃႇၶႃႈၼေႃႈ။ ၵွပ်ႈၼႆသေလႄႈ ၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်း ၶၢဝ်ႇငၢဝ်းၼွၵ်ႈမိူင်းလႄႈ ငၢဝ်းၼႂ်းၼွၵ်ႈမိူင်းၼၼ်ႉၼႆႉ ၶႃႈၵေႃႈ ၸၢႆးဝၼ်း ၶျွင်ႈၶၢဝ်ႇတွၼ်းၵူႈလွင်ႈၼၼ်ႉ ၶတ်းၸႂ်ႁႃ ၶတ်းၸႂ်တႅမ်ႈ ၶတ်းၸႂ်မၢႆ ၶတ်းၸႂ်ထတ်းသၢင်ဝူၼ်ႉတူၺ်းၼႃႇ ႁိုဝ်ပေႃးတေလႆႈမႃးပိၼ်ႇပဵၼ် ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈတႆးႁဝ်းၼၼ်ႉ ႁူဝ်ပၢၵ်ႇတဵမ်ၼၼ်ႉၼႃႇ ႁိုဝ်ပေႃးတေလႆႈ ပိုၼ်ၽၢဝ်ႇတေႃႇတႆႇပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ၶႃႈၵေႃႈမီးတၢင်းၶတ်းၸႂ်သေ ၼၼ်ႉၵေႃႈ ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ် ယႂ်ႇၼမ်ၶႃႈ ၵူႈၸဝ်ႈၵူႈတူၼ်ၵူႈပႃး ၼွင်ႉယိင်းၼွင်ႉၸၢႆး ပႃႈၼႃႉလုင်းဢႃ ဢဵမ်ပေႃႈထဝ်ႈမႄႈၵႄႇၼေႃႈ ၼုမ်ႇႁၢႆးၸၢႆးယိင်း ၵႃႈလႆႈသဵင်ႈ ဝႃႈတီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်း ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း လႄႈ ၶဝ်ႈထိုင်သူဝ်ႇသျႄႇမီႇတီႇယႃႇၼၼ်ႉ ၼင်ႇႁိုဝ်ႁဝ်းပေႃးတေလႆႈႁူႉတၼ်းပိူၼ်ႈၼၼ်ႉၼႆ ၶႃႈၸၢႆးဝၼ်း ၶျွင်ႈၶၢဝ်ႇတွၼ်းၵူႈလွင်ႈ ၵေႃႈ ယွမ်းသဵင်ႈၶၢဝ်းယၢမ်းသဵင်ႈၵႃႈ ယွမ်းဢဝ် ပိင်ႇပၢႆးဢၼ်မီးတၢင်းဝူၼ်ႉလႄႈ ပိင်ႇၺႃႇတဵၼ်ႈ ၼင်ႇတူဝ်ၶႃႈႁဝ်းမီးႁေ ၼင်ႇႁိုဝ်ပေႃးတေလႆႈမႃး ပိုၼ်ၽၢဝ်ႇတေႃႇတႆႇပၼ် ပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉၼႆ ၶႃႈၵေႃႈလႆႈႁဵတ်းပဵၼ်ၶလိပ်ႉ မၼ်းၵေႃႈႁဵတ်းပဵၼ်ဝီႇတီႇဢူဝ်ႇ လႆႈတၢင်ႇလူင်းၵႂႃႇပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း ႁႂ်ႈလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းတၼ်းၼၼ်ႉၼႆ ၶႃႈၵေႃႈမီးတၢင်းၶတ်းၸႂ်ယူႇ ဝႃႈၼင်ႇၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းၶၢဝ်းယၢမ်း ၸူင်ႈၵၢင်ၼႂ်ၼႆႉၶႃႈၼေႃႈ၊ ၵၢင်ၼႂ်ၸဝ်ႉၸဝ်ႉ ႁဵတ်းၵၢၼ် ႁဝ်းဝႃႈ လႃႈလႃႈဢိတ်းၼေႃႈၶႃႈၼေႃႈ။ ပဵၼ်မႅၼ်ႈယူႇၼႂ်းဝၼ်းထီႉ 19 လိူၼ်ထီႉ 7 2026 ၼၼ်ႉၼႆႉၶႃႈၼေႃႈ၊ ပဵၼ်ဝၼ်းဢႃးတိတ်ႉၼႆႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး ယိၼ်းၸူမ်းၶွပ်ႈၸႂ်ၼမ်ၶႃႈ တီႈမႃးထွမ်ႇၶၢဝ်ႇထွမ်ႇငၢဝ်းလႄႈ ပၼ်ႁႅင်းၶႃႈႁဝ်း ပဵၼ် FC ၶွင်ၶႃႈႁဝ်း ဢမ်ႇဝႃႈမိူဝ်ႈလႂ် ဢမ်ႇဝႃႈၶၢဝ်းယၢမ်းလႂ် ဢမ်ႇဝႃႈၵၢၼ်တီႈမႃးပိုၼ်ၽၢဝ်ႇ ၵူႈၸိူဝ်ႉၵူႈမဵဝ်းၵူႈလွင်ႈ ၵဵဝ်ႇၵပ်းလွင်ႈၼႂ်းဝီႇတီႇဢူဝ်ႇလႄႈ ၼႂ်းဝီႇတီႇဢူဝ်ႇႁူဝ်ၼႆႉ မၼ်းၵေႃႈတီႈဢၼ်ၶႃႈလႆႈတၢင်ႇလူင်းၵႂႃႇၼၼ်ႉ မၼ်းၽိတ်းမၼ်းပိူင်ႈၵၼ်လၢႆ ဢမ်ႇပေႃးလီထွမ်ႇႁႃႉ မၼ်းၵေႃႈတႅမ်ႈလိၵ်ႈၶဝ်ႈၵႂႃႇၽိတ်းႁႃႉ မၼ်းၵေႃႈလၢတ်ႈၵႂႃႇ ဢမ်ႇပေႃးၶႅမ်ႉ မၼ်းၵေႃႈပိူင်ႈၵၼ်လၢႆ ၽိတ်းၵၼ်လၢႆၼႆ ၶႃႈၵေႃႈယွၼ်းၼွမ်းၸႂ်ၼမ်ၶႃႈၼေႃႈ။ တၵ်ႉလႄႈ ၶွမ်းမႅၼ်ႉမႃးပၼ်ၶႃႈႁဝ်းလႄႈ တႄႉၶလိပ်ႉၶႃႈၵေႃႈ တိတ်းတေႃႇပၼ်ၶႃႈႁဝ်းတႄႉ ဢမ်ႇဝႃႈပေႃႈမႄႈပီႈၼွင်ႉၶဝ် ၽူႈတီႈဢၼ်သူၼ်ၸႂ်ပဝတ်ႉတၼႃႇ ထွမ်ႇၶၢဝ်ႇၵၢၼ်ဝၢၼ်ႈမိူင်း လႄႈ ငဝ်းလၢႆးၼွၵ်ႈမိူင်းၼၼ်ႉ ၼၼ်ႉၵေႃႈ ၽူႈပေႃႈမႄႈပီႈၼွင်ႉၶဝ် ၽူႈတီႈဢၼ်တိတ်းတၢမ်း ၵဵဝ်ႇၵပ်းလွင်ႈလၢႆးၵၢၼ်တၢင်ႇမဵဝ်းၼႆၶႃႈၼေႃႈ။ ဢၼ်ဢမ်ႇၸႂ်ႈလွင်ႈၶၢဝ်ႇၸိူဝ်းၼၼ်ႉ ၼၼ်ႉၵေႃႈ ၵဵဝ်ႇၵပ်းလွင်ႈ ဝတ်ႉထၼထမ်း လႄႈ ၽိင်ႈထုင်းၶွင်တႆးႁဝ်းၼၼ်ႉၼႆၵေႃႈ ၶႃႈၵေႃႈ မီးယူႇတီႈထႅင်ႈၶျွင်ႈၼိုင်ႈၼႆၶႃႈၼေႃႈ။ ၶျွင်ႈၼၼ်ႉၵေႃႈ ပဵၼ်ၶျွင်ႈတီႈၵဵဝ်ႇၵပ်းလွင်ႈဝတ်ႉထၼထမ်းၶွင်တႆးႁဝ်းၼႆၶႃႈၼေႃႈ။ ၶႃႈၵေႃႈပဵၼ်ၵူၼ်းတီႈ ႁၵ်ႉသႃၽိင်ႈငႄႈၽိင်ႈထုင်း လႄႈၵေႃႈ ႁၵ်ႉၵဵဝ်ႇၵပ်းလွင်ႈၵႂၢမ်းပဵၼ်တႆးႁဝ်းၼႆၶႃႈၼႃႇ။ ပေႃးၶႃႈႁဝ်းလႆႈမီးၶၢဝ်းယၢမ်းသေၼႆ ၶႃႈၵေႃႈ တေၶဝ်ႈၵႂႃႇၶိုၼ်ႈလၢႆႉသူတ်း တၢင်းၶျွင်ႈၶွင်ၶႃႈႁဝ်းထႅင်ႈၶျွင်ႈၼိုင်ႈ ၼၼ်ႉၵေႃႈႁွင်ႉဝႃႈ ၶျွင်ႈ ႁဵတ်းၶဝ်ႈၽၵ်းၵူၼ်းတႆး ႁိုဝ်ဝႃႈ ၶျွင်ႈထမ်းဢႃႁၢၼ် ပိုၼ်းဝၢၼ်ႈၵူၼ်းတႆးၼၼ်ႉၼႃႇၶႃႈၼေႃႈ။ ၼၼ်ႉၵေႃႈ ၵဵဝ်ႇၵပ်းၼႂ်းလွင်ႈၾိင်ႈငႄႈၽႃႇသႃႇ ၾိင်ႈငႄႈၾိင်ႈထုင်းတႆးႁဝ်းထႅင်ႈၼႃႇၶႃႈၼေႃႈ။ ပေႃးပေႃႈမႄႈပီႈၼွင်ႉႁဝ်းၶဝ် တီႈပဵၼ် FC ၶွင်ၶႃႈႁဝ်း ၽၢႆႇတၢင်းၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉ လႆႈၶဝ်ႈၵႂႃႇတိတ်းတၢမ်းပၼ် ၵႂႃႇၵူတ်းၶိင်ႇပၼ် တၢင်းၶျွင်ႈ ပိူၼ်ႈႁွင်ႉဝႃႈ ၶျွင်ႈလၵ်းၶွင်ၶႃႈႁဝ်းၶႃႈၼေႃႈ။ ဢၼ်ၼၼ်ႉၶႃႈၼေႃႈ ၶျွင်ႈၼၼ်ႉ ၶႃႈၵေႃႈလႆႈၸႂ်ႉၶၢဝ်းယၢမ်းသေ ၼင်ႇႁိုဝ် ပေႃးတေလႆႈႁဵတ်းပဵၼ်ၶျွင်ႈၶျွင်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၶျွင်ႈ ဝတ်ႉထၼထမ်း မေးၼူးတၢင်းတိူင်းၶွင်တႆးႁဝ်းၼၼ်ႉၶႃႈၼေႃႈ။ ၶႃႈၵေႃႈလႆႈႁဵတ်းၶျွင်ႈဢၼ်ၼၼ်ႉၶိုၼ်ႈမႃး ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈယိၼ်းၸူမ်းပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။